တႄႇၵၢၼ်တူဝ်ယဝ်ႉၶႃႈမႃး။ လဝၢင်ႇမႃးၵေႃႈၼႆႉ ႁဝ်းတေမီးၵူၼ်းဝူၵ်ႇတီႈၼႆႈ။ မီးၵၢၼ်သင်ႇၵၢၼ်ၵၼ်ၼေႃႈ။ ဢေႃႈၶႃႈ ၵူႈၵေႃႉ တီႈၶဝ်ႈမႃးတူၺ်းၼႂ်းၶျွင်ႈၶွင် ZPK Studio ၶွင်ႁဝ်းၶႃႈ။ မိူဝ်ႈၼႆႉ ႁဝ်းၵေႃႈတေမႃးလူင်းပုၼ်ၼႄ တႆးၵေႃႉၶဝ်ၼႆႉ သဵင်ၶႄႇႁၢပ်ႇႁၢပ်ႇႁေ မိူဝ်ႈၼႆႉ ၵမ်းႁဝ်းၵႂႃႇတူၺ်းၶႃႈ ၵၢၼ်ႁူဝ်ၸမ်သႄႇ မိူဝ်ႈၼႆႉ ပေႃးမႃးၵၼ်ပႅတ်ႇၵေႃႉၶႃႈ မိူဝ်ႈၼႆႉ သလႄႈၶႃႈၼေႃႈ မီးပႅတ်ႇၵေႃႉၶႃႈ မႃးၸွမ်းၵၼ် ဢၼ်ယူႇၼႂ်းတၢင်းၼႃႈထႅင်ႈသီႇၵေႃႉ တၢင်းလင်သီႇၵေႃႉ။ ဝၢဝ်း ပုၼ်ၵေႃႈ 150 ၶႃႈ ဝၼ်းၼႆႉမႃး။ ဝၢဝ်း ႁဝ်းတေမႃးၸၢမ်းတူၺ်းၵၼ်ဝႃႈ တေလႆႈပႅၵ်ႇလူင်း ဢမ်ႇၼၼ်ၵေႃႈ တေလႆႈၸႂ်ႉ ၸဝ်ႈတူဝ်ႁႅင်းလူင်ႁဝ်းၼႆႉ 360 ၼႆႉ ယုၵ်ႉလူင်းႁိုဝ် တေလႆႈႁၼ်ၼေႃႈၶႃႈ ၼႃႈငၢၼ်းတေယူႇ မႃးလႅဝ်ႉ မႃးလႅဝ်ႉ ထိုင်ယဝ်ႉ ထိုင်ယဝ်ႉ မႃးယဝ်ႉ မႃးယဝ်ႉ မႃး ၼႆႉ ၼႃႈငၢၼ်းတေယူႇၾင်ႇတၢင်းၼႆႉ ဢၼ်ၵေႃႈ ပဵၼ်ၸီႉယႂ်ႇလႄႈ ထွႆၵၢင်လင်ဢိတ်း ႁဝ်းတေမႃးတူၺ်း ဢၼ်ၼႆႉတေပဵၼ်ပုၼ်လႅင်ၼေႃႈ ၼႆႉပုၼ်ၶဵဝ် ဢၼ်ၼႆႉလဵတ်ႉ 50 ဢၼ်ၼၼ်ႉၵေႃႈ 50 ၶႃႈၼေႃႈ ပုၼ်ၶဵဝ် ပုၼ်လႅင်။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၶူဝ်းသၼႃးၶႃႈ မီးၵၢၼ်ၶူဝ်းသၼႃး ဢမ်ႇမီးသင်ၶႃႈၼႃႇ။ တႄႉလူဝ်ႇလီႁဵတ်းၵၢၼ်ၼႆႉ ၶျွပ်ႈလႄႈ တေဢဝ်လူင်းၼႆႉၵူႈၵေႃႉ။ ဢူဝ်ႈ ယဝ်ႉဝႃႈ မိူင်းထႆးၼႆႉ ပိူၼ်ႈမီးဝူဝ်းၶႃႈၼႃႇ တေတိုၵ်ႉမီးဝူဝ်းၼၼ်ႉ ဝူဝ်း မီးဝူဝ်းဢေႈ။ ယဝ်ႉဝႃႈ တေဢမ်ႇမီးဝူဝ်း မိူင်းထႆးၼႆႉ ၼေႃႈ။ ၶူင်းၵၢၼ်ၵေႃႈ ယႂ်ႇတႄႉၶႃႈ မိူဝ်ႈလဵဝ်ၼႆႉ တီႈလိၼ်ပၢင်ပၢင် ၵမ်း ႁဝ်းတေမႃးတူၺ်းဝႃႈ တေလႆႈႁိုဝ်ၼႆ လူတူၺ်းတႄႉ ဢၢတ်ႈတေလႆႈၸႂ်ႉၶဵၼ်းယုၵ်ႉလူင်းဢဝ်ၼေႃႈ။ ဝႃႈ မီးၵီႈၵူၼ်းၼႆႉ ၼႆႉ သွင်ၵူၼ်း သၢမ်ၵူၼ်း သီႇၵူၼ်း တင်းၼၼ်ႉၼႃႇ။ လူင်းၼႆႉဝႃႈၼႆႉ ယႂ်ႇ ယႂ်ႇဢဝ် မူႇလူတ်ႉၼွႆႉဝႃႈ။ ဢူဝ်ႇၶေႇၼေႃႈ။ မိူဝ်ႈၵႆႈၵေႃႈ လူင်းပုၼ်ၼႃႇ ၼႂ်းၼႃႈငၢၼ်း ပိူၼ်ႈႁၢမ်ႈဝႃႈ ဢမ်ႇပၼ်ထၢႆႇဝႃႈ ပိူၼ်ႈႁၢမ်ႈၵွင်ႈထၢႆႇၼႆဝႃႈ ၵေႃႈလႄႈဝႃႈ ဢမ်ႇလႆႈထၢႆႇၼႆ မၼ်းလႆႈထၢႆႇယဝ်ႉ တေမိူဝ်းၶိုၼ်းလဵဝ် လူင်းယဝ်ႉၵၼ်ၼမ်ၼႃႇ လႄႈၵေႃႈ တိုၵ်ႉၶိုၼ်းမိူဝ်းလၢၼ်ႉၼေႃႈ တၢမ်ဝႆႉဝႆႉ။ ဢူဝ်ႇၶေႇ ၵူႈၵေႃႉ ယႃႇလိုမ်းၼႃႇ ၾၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၼႃႇ ၶျွင်ႈၶွင် ZPKstudio.com။ ဢူဝ်ႇၶေႇ ယႃႇလိုမ်းၵူတ်းတိတ်းတၢမ်းၼႆၶႃႈၼႃႇ တိတ်းတၢမ်းပၼ်တီႈမၢၵ်ႇႁိင်ႇလမ်လမ် တၢင်းတႂ်ႈၶႃႈၼႆႉ ဝႃႈၼၼ် တီႈႁိင်ႇလမ်လမ် တၢင်းတႂ်ႈၵေႃႈ ဝႃႈၼၼ်ၼႃႇ ယႃႇလိုမ်းတိတ်းတၢမ်းပၼ်ၼႃႇ။ ဢူဝ်ႇၶေႇ ပႆႇယၢင်ႈၵၼ်ၼႂ်းဝီႇတီႇဢူဝ်ႇတၢင်းၼႃႈၶႃႈ တေပဵၼ်ယၢင်ႇၼႆ မိူဝ်ႈၼႆႉတႄႉ သဵၼ်ႈၸႂ်ယိၼ်းၶႃႈ ထၢႆႇတီႈဢဝ်လူင်းၶႃႈၼေႃႈ ၵေႃႈလႄႈဝႃႈ ထၢႆႇလီၶိုၼ်းမိူဝ်ႈယၢမ်းၼႆႉ။ ဢူဝ်ႇၶေႇ ဝႆႉၺႃးၵၼ်ၼႂ်းၶလိပ်ႉတၢင်းၼႃႈၶႃႈ မႂ်ႇသုင် ဢူဝ်ႇၶေႇ ပၢႆႇပၢႆ။